ဢေႃႈၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင် ၼႂ်းဝၼ်းထီႉ 27 12 လိူၼ် ပီ 2024 ၼႃႇၶႃႈ။ လႆႈငိၼ်းၶၢဝ်ႇဝႃႈ ၼႂ်းၸုမ်းၶူဝ်းၶဵဝ် ဢမ်ႇၸၢင်ႈႁႃလၢႆးလႆႈသင်ယဝ်ႉၼႃႇၶႃႈၼေႃႈ ဢမ်ႇၸၢင်ႈႁႃလၢႆးလႆႈသင်ယဝ်ႉ ဢဝ်ၼၢင်းႁၢၼ်ၶူဝ်းၶဵဝ် ၵႂႃႇပိုတ်ႇပဵၼ်မႄႈမွၵ်ႇယႃႈ ၶၢႆပၼ်ၸုမ်းသိုၵ်းဝႃႉ UWSA ၼႆၶႃႈဝႃႈၼေႃႈ။ ဢၼ်ၼႆႉပဵၼ်ၽၢႆႇၶၢဝ်ႇၶဝ် မိူၼ်ၸိူင်ႉၼင်ႇ ဢၢႆႈလွႆၶေႃၼၼ်ႉ ဢွၵ်ႇဢဝ်မႃးပိုၼ်ၽၢဝ်ႇၼႄဝႃႈ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းသူသွၼ်ၸိူင်ႉႁိုဝ်ၼႆၵေႃႈ ႁႂ်ႈဢဝ်ဢၼ်ၼၼ်ႉၵႂႃႇၸႂ်ႉၼႂ်းလွင်ႈတၢင်းဢၼ်တႃႇတေၸွႆႈၼႂ်းတပ်ႉသိုၵ်း SSPP ႁႂ်ႈလႆႈၼႆၶႃႈဝႃႈၼႃႇ။ ၵူၺ်းၵႃႈ လွင်ႈတၢင်းၸိူဝ်းၼႆႉၼႆ လၢႆးတိူၵ်ႈလၢႆးတၼ်ၼႆႉတႄႉၵေႃႈ ဢမ်ႇၸၢင်ႈဝႃႈႁိုဝ်ၶႃႈၼေႃႈ။ လီၵႂႃႇပႂ်ႉၵိၼ်ၵုင်ႇငၢမ်ႈၶႃၼၢင်းယိင်းၼႆႉတႄႉ ၶႃႈႁဝ်းဝူၼ်ႉဝႃႈ မၼ်းတိူၵ်ႈတႄႉၵေႃႈၶႃႈၼႃႇ တိူၵ်ႈတႄႉၵေႃႈၶႃႈ။ ဢမ်ႇၸၢင်ႈဝႃႈၸိူင်ႉႁိုဝ်တႄႉၵေႃႈၶႃႈၼေႃႈ လၢႆးႁႃၵိၼ်ၼႆႉၵေႃႈ ပေႃးဢမ်ႇမီးဢွၵ်းဢေႃၼႆႉၵေႃႈ လၢႆးႁႃၵိၼ်ၼႆႉၵေႃႈ မၼ်းတေယၢပ်ႇတႄႉၵေႃႈ။ ၵူၺ်းၵႃႈ ပေႃးဝႃႈၵူၼ်းမီးဢွၵ်းဢေႃ ပၢႆးပိၺ်ႇၺႃႇၼႆ လွင်ႈၸႂ်ႉၵိၼ်ႁႅင်းလၢႆ လွင်ႈမိပ်ႇၵိၼ်ႁႅင်းလၢႆပိူၼ်ႈၼႆႉ မၼ်းမီးၶႃႈ။ ၵွပ်ႈၼၼ်လႄႈ ဢၼ်ဢမ်ႇမေႃႁႃၵိၼ် ဢမ်ႇမီးပၢႆးပိၺ်ႇၺႃႇ ဢမ်ႇမီးဢွၵ်းဢေႃ သမ်ႉၶႂ်ႈမီးငိုၼ်းမီးၶမ်းၼႆႉ လိူဝ်သေလွင်ႈမိူၵ်ႈလႄႈလွင်ႈတိူၵ်ႈၼၼ်ႉ ၸၢင်ႈႁဵတ်းၸိူင်ႉႁိုဝ်လႃႇၼေႃႈ။ ဢၼ်ၼႆႉ ပေႃးဝႃႈၽႂ်လႆႈယိၼ်းၵႂႃႇ ထိုင်တီႈလႂ်ၼႆ ၵဝ်ၶႃႈဝႃႈ ဢၢႆထိုင်တီႈၼၼ်ႈၶႃႈ။ ပဵၼ်ၵူၼ်းၼိုင်ႈၵေႃႉၼႆႉ ပဵၼ်ၽူႈဢွၼ်ႁူဝ်ၼိုင်ႈၵေႃႉၼႆႉ သမ်ႉဢမ်ႇမီးပၢႆးဝူၼ်ႉ ဢမ်ႇမီးတၢင်းလႅတ်းသႅဝ်း ဢမ်ႇမီးလွၵ်းလၢႆးပၢႆးမၢၵ်ႈမီးသင်သေၸိူဝ်ႉသေလွင်ႈၼႆ ၵဝ်ၶႃႈႁၼ်ထိုင်ဝႃႈ ၸုမ်းသိုၵ်းဢၼ်ၼႆႉ ပဵၼ်ၸုမ်းသိုၵ်းဢၼ်ၺႃးမႄး ၺႃးမႄးတႄႉ ၺႃးမႄးဝႃႈၼၼ်ၶႃႈၼႃႇ။ ဢမ်ႇၸၢင်ႈႁဵတ်းႁိုဝ်ဝႃႈ လွင်ႈတၢင်းၸိူဝ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်လွင်ႈတၢင်းမႃးၸိူင်ႉၼႆၼႆႉ ၵွပ်ႈပိူဝ်ႈဝႃႈ ၽူႈဢွၼ်ႁူဝ်ငိူဝ်ႈ ၽူႈဢွၼ်ႁူဝ်ဢူမ်ပိၵ်ႇသိူဝ်ႈ ပႂ်ႉတူၺ်းပိူၼ်ႈၵူၺ်းၼႃႇ လွၵ်းလၢႆးပၢႆးႁဵတ်း ၸႂ်ႈႁိုဝ်ဢမ်ႇၸႂ်ႈၼႆ ပီႈၼွင်ႉၶိုၼ်းၵႂႃႇဝူၼ်ႉတူၺ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈလၢတ်ႈယူႇၼႆႉၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈလၢတ်ႈ လွင်ႈၶႂ်ႈသႂ်ႇႁၢႆႉပၢႆႉသီ ၸုမ်းၶူဝ်းၶဵဝ် SSPP ၶီႈၶႃႈ UWSA ၼၼ်ႉၶႃႈ။ ပီႈၼွင်ႉၶဝ် ၶိုၼ်းၵႂႃႇထတ်းဝႆႉၶႃႈလႄႈ ၼႂ်းၸႄႈဝဵင်း ဢၼ်တီႈပဵၼ်ပၢင်တိုၵ်းသိုၵ်းသိူဝ်ၸိူဝ်းၼႆႉ ၵူၼ်းမိူင်းၼၼ်ႉ ဢမ်ႇမီးတီႈယူႇၶႃႈ ႁၢမ်းတီႈယူႇၶႃႈ ၼႂ်းဝၼ်းမိူဝ်ႈၼႆႉ။ မိူဝ်ႈၼႆႉ လပ်းႁူလပ်းတႃ ယိုဝ်းၵွင်ႈၵႂႃႇ ၵူႈႁူးၵူႈတၢင်းၶႃႈ။ ၶႂ်ႈၵႂႃႇတိူဝ်ႉၽႂ်တိူဝ်ႉ ၶႂ်ႈၵႂႃႇၺႃးၽႂ်ၺႃး ႁၼ်ဝႃႈၵူၼ်းမိူင်းၼႆႉ သႂ်ႇသိူဝ်ႈၶူဝ်းလၢႆးၵူႈၵေႃႉ မိူၼ်ၸိူင်ႉၼင်ႇ ပီႈၼွင်ႉလွႆႁဝ်းၶႃႈ ဝၢၼ်ႈႁင်ၶႃႈၼၼ်ႉ ၼႂ်းၸႄႈဝဵင်းလၢႆးၶႃႈ ဝၢၼ်ႈၸေႈၼႆၶႃႈၼၼ်ႉ ၼၼ်ႉၵေႃႈ ႁၼ်ပီႈၼွင်ႉလွႆ သႂ်ႇသိၼ်ႈတူင်ႇလၢႆးႁေ တႃၶဝ်ၼၼ်ႉ တေလၢႆးၸွမ်းမၼ်းၵၼ်ၼေႃႈ။ သိၼ်ႈတူင်ႇလၢႆးလႅင်ၶႃႈ ၵႂႃႇပဵၼ်ၶူဝ်းလၢႆးသိုၵ်း RCSS ၼႆၶႃႈဝႃႈၼၼ်။ မၼ်းတိုၵ်ႉတီႈၼၼ်ႈၼႃႇယဝ်ႉ ၶၼၢတ်ႈသိၼ်ႈမႄႈယိင်းပီႈၼွင်ႉလွႆႁဝ်းၶဝ် တႃၶဝ်ပေႃးလၢႆးႁၼ်ပဵၼ်ၶူဝ်းလၢႆးၼႆ ၶဝ်တိုၼ်းၸင်းဢဝ်ဝႃႈၼၼ်။ ဢဝ်မၢၵ်ႇၸဵတ်းၵဝ်ႈ ပွႆႇသႂ်ႇၶဝ်သၢမ်ၵေႃႉ ပေႃႈမႄႈလုၵ်ႈ ပေႃးလႆႈမၢတ်ႇၸဵပ်းလႄႈ လႆႈၶိုၼ်ႈႁူင်းယႃ တေႃႇထိုင်ဝၼ်းမိူဝ်ႈၼႆႉ တမ်ႇပႆႇႁၢႆၶႃႈၼၼ်ႉ။ ပေႃးႁဝ်းမႃးတူၺ်းၸိူင်ႉၼၼ်ၼႆ လွၵ်းလၢႆးပၢႆးလႅတ်းသႅဝ်း ဢၼ် SSPP ၶဝ်မီးၼၼ်ႉ ယူႇတီႈလႂ်ၶႃႈ။ ၵဝ်ၶႃႈပႆႇႁၼ်ၶႃႈ၊ ၵဝ်ၶႃႈတူၺ်းတိုၼ်းပႆႇႁၼ်။ ၵွပ်ႈၼၼ်လႄႈ ဢၼ်ပဵၼ်ယူႇ ၶၢဝ်းယၢမ်းဝၼ်းမိူဝ်ႈလဵဝ်ၼႆႉ ပဵၼ်ဝႆႉၸိူင်ႉႁိုဝ်လႃႇ၊ ပဵၼ်ဝႆႉလွင်ႈတၢင်းဢၼ် တူၵ်းတႅမ်ႇသေပိူၼ်ႈတႄႉၶႃႈ ၼႂ်းမိူင်းတႆး။ ပေႃးတူၵ်းတႅမ်ႇမႃးၵေႃႈ တိုၼ်းမီးၽႂ်ၶႂ်ႈဝၢႆႇတူၺ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်တိုၵ်ႉဝၢႆႇတူၺ်း ဢၼ်တိုၵ်ႉၸွမ်းၸႂ်ၶဝ် လႄႈ ဢၼ်တိုၵ်ႉယွၼ်းႁဵတ်းၸွမ်း ၶေႃႈတုၵ်းယွၼ်းၶဝ်ၼၼ်ႉၼႆႉ တေမီးမၢၼ်ႈ ပဵၼ်ထီႉၼိုင်ႈ၊ သွင် ပဵၼ်ဝႃႉ ဢၼ်ယိပ်းဝႆႉ ၼႂ်းၸုမ်းၶူဝ်းၶဵဝ် SSPP ၼၼ်ႉၶႃႈယဝ်ႉၼႃႇ။ ဢၼ်ၼႆႉ ၽႂ်ၶႂ်ႈထွမ်ႇၶၢဝ်ႇၶိုတ်းတၼ်းႁိုဝ် ဢမ်ႇၼၼ် ပေႃးၶၢဝ်ႇၸၢႆးဝၼ်းတၼ်းတၼ်းၼႆ ၶၢဝ်ႇတီႈမႃးဢဝ်လူင်းဝႆႉပၼ် တိတ်းတၢမ်းဝႆႉပၼ် တၢင်းၶျွင်ႈၶၢဝ်ႇ ယူႇထုပ်ႉ ၸၢႆးဝၼ်းၼႆႉ သေၵမ်းၶႃႈၼႃႇ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။